ဝၼ်းမိူဝ်ႈၼႆႉၵေႃႈ တေမႃးထူပ်းဢမူၺ် တီႈဢၼ်ပႃးမႃးတီႈမိူင်းတႆးၶႃႈ။ ဢွၼ်တၢင်းသုတ်းတႄႉၵေႃႈ တေမႃးသဵင်ၶူင်ႇသေၵွၼ်ႇ ယွၼ်ႉပိူဝ်ႈၶူင်ႇထိုင်ဝႆႉလႄႈၼႆ ၼႆၵေႃႈ တေသင်ႇမႃးတီႈၼႂ်း လႃႇသႃႇတႃႇၶႃႈ။ တေပဵၼ်ယူႇ 1000 ပၢႆငိုၼ်းထႆးၶႃႈၼႃႇ။ ၵေႃႈသဵင်ႈယဝ်ႉၵေႃႈ လႆႈမွၵ်ႈၶႃႈၼႆၶႃႈ။ တေလႆႈဝႃႈႁၢင်ႈလီယူႇ။ ၼႆၵေႃႈပဵၼ်တိုၵ်ႉဢမူၺ်ႁဝ်းလႄႈလႄႈ ပႃးမႃးတီႈမိူင်းတႆးၼႆႉ ၶၢဝ်း 3 ပီ ဢဝ်မႃးမႄႈဝႃႈ လူဝ်ႇတေဢဝ်ၵႂႃႇႁဵတ်းၼႃႇ တေၶိုၼ်ႈၸွင်ႇဢႃႈ ၼႆဝႃႈ။ တူဝ်တေပဵၼ်ၶူဝ်းဢူးယုၵ်ႉဢယဝ်ႇၶႃႈၼေႃႈ တေၵဵပ်း ၵဵပ်း ၵဵပ်း ၵဵပ်းဝႆႉၼႆၼႆႉ ႁႂ်ႈၵေႃႈ မႃးတူၺ်းၸွမ်းၵၼ်ၶႃႈဝႃႈ ပီႈၼွင်ႉႁဝ်းႁႄ တင်းၶႃႈႁႄ မီးပပ်ႉဢၼ်လႂ်ၽွင်ႈ တီႈဢၼ်မိူၼ်ၵၼ်ဝႆႉၼၼ်ႉၼႃႇၼႄႇ မီးလၢႆပပ်ႉၽွင်ႈၼႆၶႃႈ။ တေပႃးၵေႃႈ တေပဵၼ်ပပ်ႉတႆး တေဢဝ်ပပ်ႉမၢၼ်ႈ တေဢဝ်ပပ်ႉၽႃႇသႃႇထႆးၵေႃႈတေမီး ယဝ်ႉၵေႃႈ ပပ်ႉႁဵၼ်းလိၵ်ႈၶႄႇၵေႃႈတေမီးၵမ်ႈၽွင်ႈၶႃႈ။ ၼႆႉၵေႃႈတေပဵၼ်ႁႃႈၽႃႇသႃႇ။ တႄႇဝႃႈ ၼႂ်းတွၼ်ႈၼႆႉၼႆႉ သမ်ႉတေပဵၼ်ပပ်ႉၵဵဝ်ႇၵပ်းလွင်ႈဢီႈသင်လၢႆလၢႆၽွင်ႈ ၵဵဝ်ႇၵပ်းလူၺ်ႈလွင်ႈတၢင်းႁူႉတၢင်းႁၼ် ၵူၼ်းၼုမ်ႇၼိုင်ႈၵေႃႉ လႄႈလႆႈမီး ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ပဵၼ်ၵၢၼ်ငိုၼ်း ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ပၢႆးမၢၵ်ႈမီး ၸိူဝ်းၼႆႉၶႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽူႈဢွင်ႇမၢၼ်တီႈၼွၵ်ႈမိူင်းၶဝ် ၶဝ်ႁဵတ်းၸိူင်ႉႁိုဝ်လႄႈ ဢွင်ႇမၢၼ်ၵႂႃႇ ၸိူဝ်းၼႆႉ တေၵဵဝ်ႇၵပ်းလွင်ႈၸိူဝ်းၼႆႉ ယဝ်ႉၵေႃႈ တေၵဵဝ်ႇၵပ်းလူၺ်ႈ လွင်ႈႁဵၼ်းၽႃႇသႃႇဢိတ်းဢွတ်းၶႃႈၼေႃႈ။ ၽႃႇသႃႇထႆးၼႄႇ ၽႃႇသႃႇဢင်းၵိတ်ႉ ၽႃႇသႃႇၶႄႇ တီႈတႄႉၶဝ်ၶႃႈၶႂ်ႈမေႃၼႆႉၶႃႈ ၶႂ်ႈမေႃယူႇႁႃႈၽႃႇသႃႇ ၽႃႇသႃႇတႆး မၢၼ်ႈ ထႆး ဢင်းၵိတ်ႉ ယဝ်ႉၵေႃႈၶႄႇ။ ၵူၺ်းၵႃႈ မိူဝ်ႈလဵဝ်ၵေႃႈ ဢၼ်လႂ်ၵေႃႈ ႁူႉၵိၼ်ၶဝ်ႈၵိၼ်ၼမ်ႉဝႆႉၶႃႈ ၵူၺ်းဢမ်ႇပႆႇပဵၼ်ၵႂႃႇတႄႉတႄႉၶႃႈၼေႃႈ။ ၵူၺ်းၵႃႈ ဢမ်ႇၸၢင်ႈဝႃႈၶႃႈ ဝၼ်းၼိုင်ႈမႃးၵေႃႈ ၸၢင်ႈတေပဵၼ်လႆႈယူႇ။ ၼႆႉၵေႃႈတေပဵၼ် ပပ်ႉတီႈဢၼ်ၵဝ်ႇၵဝ်ႇၵႄႇၵႄႇ တီႈၶႃႈမီးဝႆႉသေတႃႉၵေႃႈၼႆႉ မၢင်ဢၼ်ၵေႃႈ မၼ်းတေႁၢင်ႈႁၢႆႉ ႁၢင်ႈၸႃႉယဝ်ႉသေတႃႉၵေႃႈ တၢင်းၼႂ်းမၼ်းၼႆႉ မီးၵႃႈၶၼ်တီႈဢၼ်ၽႅတ်ႈ ၵႃႈၶၼ်မၼ်းဢမ်ႇလႆႈၼၼ်ႉၼႃႇၼႄႇ။ ၼႆႉၵေႃႈတေပဵၼ်ပႃးမႃးမိူင်းတႆး ပႃးမႃးမိူင်းတႆး မိူဝ်ႈၶႃႈမႃးၶီႇၶိူင်ႈမိၼ်တီႈမၼ်းတလေးၶႃႈၼႃႇ ဝဵင်းလိူဝ်ႇၼၼ်ႉၼႆႉ ၵူၼ်းတီႈဢၼ်ၸႅတ်ႈၶူဝ်းတီႈ ဝၢင်းႁိူဝ်းမိၼ် ၶဝ်ႁိုဝ်ဝႃႈၼႆ ဢဝ် ၼႂ်းႁင်းသူၼႆႉ ပဵၼ်ပၢႆးဢီႈသင်ၵႂႃႇၼႆ ဢၼ်ၽိတ်းပၵ်းပိူင်ၼႆႉ ဢမ်ႇၸႂ်ႈယူဝ်ႉၼႆ ႁႅင်းၼၵ်းပေႃးၸူမ်ၸိၵ်းၼႆ ၶဝ်ဝႃႈ။ ၶဝ်ဝႃႈ ဢမ်ႇၸႂ်ႈ မၼ်းပဵၼ်ပပ်ႉ တၢင်းၼႂ်းမၼ်းၼႆ ယွၼ်ႉပိူဝ်ႈထူင်ၶူဝ်းၶဝ် ပႃးမႃးပပ်ႉၼိုင်ႈၶိုင်ႈ ယဝ်ႉၵေႃႈ တႃႇဢၼ်ၵေႃႈ တေပဵၼ်ၶူဝ်းၵေႃႈ ႁႃႈၸုမ်ႇဝႆႉၼၼ်ႉၼႃႇ ၼႂ်းမိူဝ်ႈမႃးမိူင်းထႆး ပီႈၼွင်ႉၶဝ် ၸိူဝ်းတီႈမီးမိူင်းထႆးၼႆႉ မိူဝ်ႈမႃးမိူင်းထႆးၼၼ်ႉ ပႃးၶူဝ်းမႃးလၢႆၸုမ်ႇၽွင်ႈၶႃႈ။ ဢၼ်ၼႆႉၵေႃႈ ယဵတ်ႈပၼ်မၼ်းႁႂ်ႈၵေႃႈ ဢမ်ႇပၼ် ထူၺ်ႈၸႂ်ဝႆႉၶႃႈ တင်း 3 ပီၶႃႈ။ မိူဝ်ႈၼႆႉၵေႃႈ လႆႈဢဝ်ၶိုၼ်ႈၸၼ်ႉယဝ်ႉၼၼ်ႉၼႃႇၼႄႇ။ ဢေႃႈၶႃႈ ၸိူဝ်းတီႈပီႈၼွင်ႉၶဝ် ပႃးၸႂ်လူပပ်ႉ သင်သေၼႆၵေႃႈ တီႈဢၼ်ၸမ်ၸမ်ၶႃႈၵေႃႈ မႃးလႄႇလႆႈယူႇၶႃႈၼႃႇ မႃးလူလႆႈယူႇၶႃႈ။ ဢမ်ႇၸႂ်ႈၵေႃႈ ၶႂ်ႈႁဵမ်မိူဝ်းၼႆၵေႃႈ လႆႈၵေႃႈ ဢိင်ၵၼ်သေ ပေႃးဝႃႈလူတႄႉတႄႉတႄႉၼႆၵေႃႈ ပေႃးဢမ်ႇၸႂ်ႈၵေႃႈ ဢဝ်ဝႆႉတင်းပီ ႁႅမ်လူႁႄပွၵ်ႈတႄႉၵေႃႈ ဢူဝ်ႇၶေႇၵၼ်ၼႃႇ။ ဢူဝ်ႇၶေႇ ၼႆႉၵေႃႈ တေပဵၼ်ငဝ်းလၢႆးၶွင်ၶႃႈ။ မိူဝ်ႈၶႃႈတေၸၢၵ်ႈၶၢႆႉမႃးႁႂ်ႈၵေႃႈ 2-3 ဝၼ်း ပႆႇတၼ်းလႆႈဢဝ်ၶဝ်ႈတီႈ